မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ လႆႈဢွၼ်ၵၼ်မိူဝ်းလႄႇတီႈဝၢၼ်ႈၼႆၶႃႈၼေႃႈ ၼႆၶႃႈ မႂ်ႇသုင်ၶႃႈ တီႈႁွမ်ၼူၼ်း ၼႆၶႃႈ တင်းၵူၼ်းတီႈႁိူၼ်းၶႃႈ။ ၵူၼ်းတီႈႁိူၼ်းဢၼ်လႂ်ၶႃႈ ၼႆႉ ၼႆႉၶႃႈ။ ႁဝ်းၶႃႈ မိူဝ်းလႄႇဝၢၼ်ႈၸွမ်းၵၼ်ၶႃႈၼေႃႈ။ ၼႆႉၶႃႈ တၢင်းမိူဝ်းတီႈဝၢၼ်ႈၼႆႉၶႃႈၼေႃႈ။ မိူဝ်ႈလဵဝ်ႁွတ်ႈဝႆႉ ႁူဝ်ၼွင်လူင်ယဝ်ႉၼႆႉၶႃႈၼေႃႈ။ ၸႂ်ႈၼႃႇ။ ၶူးၵူၼ်းၸၢႆး ၶူးမႄႈယိင်း ၼႆႉၶႃႈ။ ၼႆႉပဵၼ်ၼွင်မူႇလၢႆးၶႃႈၼႆႉၶႃႈၼေႃႈ။ ၼွင် ၼွင်ၶူဝ်မႅတ်ႉတႃႇၼႆႉၶႃႈၼေႃႈ။ ဢေႃႈ ၸႂ်ႈၶႃႈ တီႈႁူဝ်ၼွင်လူင်ၼႆႉၼႆႉ ပဵၼ်တိုၵ်းႁဵတ်းမႂ်ႇထႅင်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈ ၶူဝ်ၵရုၼႃႇၼွင်မူႇ ၼႆႉ။ ဢေႃႈ ၶူဝ်ၵရုၼႃႇၼွင်မူႇၶႃႈ တီႈဝဵင်းလၢႆးၶႃႈၼႆႉဢေႃႈ။ ၼႆႉၶႃႈၼေႃႈ ဢၼ်ၼႆႉပဵၼ်တၢင်းတေဢွၵ်ႇဝဵင်းၵႂႃႇၼႆႉဢေႃႈ။ ၼႆႉၶႃႈ ဢေႃႈ ဢၼ်ၼႆႉတၢင်းတေဢွၵ်ႇမိူဝ်းတၢင်းဝၢၼ်ႈၼႆႉၶႃႈၼေႃႈ။ ႁၢင်ႈလီၼႃႇၶႃႈ။ ဢဝ်လူၺ်ႈ ပိူၼ်ႈမႃးႁဵတ်းႁိူၼ်းထႅင်ႈဢႃႈ။ ႁၢင်ႈလီၼႃႇၶႃႈ။ ၽႃႉၵေႃႈလႅတ်ႇလႅတ်ႇသေ တၢင်းၵေႃႈၶႅမ်ႉၼႃႇၶႃႈ ၵမ်းၼႆႉတႄႉ။ ဢေႃႈ ပၢမ်ႉၼမ်ႉမၼ်းၵေႃႈ ပိူၼ်ႈပိုတ်ႇ မိူၼ်တႃႇပဵၼ်ပၢမ်ႉၼမ်ႉမၼ်းၼႆႉ ၼႆႉၶႃႈ။ ပေႃးၵႂႃႇၼႆႉ တေပဵၼ်ၼႂ်းၼႃးၼႆႉၶႃႈၼေႃႈ။ ၸင်ႇတေႁွတ်ႈတူင်ႈၼႃး ပေႃးယဝ်ႉ တေၵႂႃႇထိုင်ဝၢၼ်ႈပုင်ႇၼႃႇ။ တူင်ႈၼႃးမိူင်းတႆးၼႆႉၶႃႈၼေႃႈ။ တူင်ႈၼႃးမိူင်းတႆးၶႃႈ။ ပဵၼ်ၼႃးလူင် ၸဝ်ႈ မိူဝ်ႈတေႃႇဝႃႈ ၶဝ်ႈဝၢၼ်ႈႁဝ်းၼႃႇ။ ၼႆႉပဵၼ်ၼႃးၼမ်ၼႃးလၢႆးၶႃႈ ၼႆႉပဵၼ်ပေႃးဝၢဝ်းၶႃႈလႄႈ ၼႆႉၶႃႈ။ ဢူဝ်ႇၶေႇ ၼႆႉၶႃႈ။ ၸိဝ်း ၸိဝ်း ၸိဝ်း။ ဝၢၼ်ႈၵေႃႈ ပေႃးၶႅမ်ႉၼႃႇ။ ဢၼ်ၼႆႉတေပဵၼ်ဝၢၼ်ႈသီၵုင်းၼႆႉၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈ။ ၸိဝ်း ၸိဝ်း ၸၼ်ႉလႆႈၼႃႇ။ ၶႂ်ႈၼွၼ်းၼႃႇ ဢိူဝ်ႈ။ ဢူဝ်ႇၶေႇ ၼၼ်ႉၼႃႇ ယဝ်ႉ ၼႆႉၶႃႈ သဵၼ်ႈတၢင်းၵေႃႈ ၶႅမ်ႉလီၼႃႇၶႃႈၼေႃႈ။ ဝၢၼ်ႈဢၼ်ႁဝ်းတေမိူဝ်းတႄႉ ၸိုဝ်ႈဝၢၼ်ႈဝႃႈႁိုဝ်ၶႃႈၵေႃႈ။ ပၢင်လႅင်းၶႃႈ။ ၶႃႈ ဝၢၼ်ႈၵုၼ်ၵႅင်းၼႆႉၶႃႈ။ ဢေႃႈ ပၢင်လႅင်းၵုၼ်ၵႅင်းၼႆႉၶႃႈၼေႃႈ။ မိူဝ်ႈလဵဝ်တႄႉ တိုၵ်ႉထိုင်ဝႆႉ ဝၢၼ်ႈပုင်ႇသီႇၵုင်းၵူၺ်းၶႃႈ။ တီႈႁဝ်းလႄႈၶႃႈ ဢမ်ႇဝႃႈငၢႆႈငၢႆႈဢႃႈ ထႅင်ႈ ၵူၼ်းၵႂႃႇထႅင်ႈ 2-3 ဝၼ်းၼႆႉ။ ၸူးၼေႃႈ ႁၢင်ႈလီ ႁၢင်ႈလီၶႃႈ။ လူင်းၵုင်းၶႃႈ။ ဢေႃႈ ၵမ်းၼႆႉ တေၶိုၼ်ႈၵုင်းၼႆၶႃႈၼေႃႈ။ ၵုင်းလူင်းၵုင်း ၶိုၼ်ႈၵုင်းလူင်းၵုင်း ၸမ်တေၽွၼ်းယဝ်ႉၶႃႈ။ ဢမ်ႇဝႃႈငၢႆႈငၢႆႈယဝ်ႉၶႃႈ။ ဢေႃႈၶႃႈ ဢၼ်ၼၼ်ႉတေပဵၼ်ဝၢၼ်ႈသူမ်ႈၶွၼ်ၼႆၶႃႈဢေႃႈ။ ၼႆၶႃႈ။ ဢူဝ်ႈ ၸႂ်ႈလႄႈ ပေႃးထၢမ်ၶွင်ႁၢင်ႈလီၼႃႇ ၵေႃႈၼႃႇ။ ႁၢင်ႈလီၼႃႇ။ ၶၼူမ်သႅင်ပုၵ်ႉၼၼ်ႉလႄႈလူး။ ၵေႃႈၵပ်းႁဝ်းၵပ်း ဢေႃႈ ၵေႃႈသူၵႆႈ မီးတီႈ သႅင်ပုၵ်ႉမီး ဢူဝ်ႈ ၼႆၶႃႈ ၶိုၼ်ႈၵုင်းၶႃႈ။ ဢေႃႈ မီးၵဵတ်ႉႁႂ်ႈၼႆၶႃႈၼေႃႈ၊ ပိူၼ်ႈတေပႂ်ႉၸႅတ်ႈယေႃးၵႃႇၶႃႈယဝ်ႉ၊ ဢမ်ႇဝႃႈႁၢင်ႈၵွၼ်ႇၶႃႈယဝ်ႉၼႃႇ။ ၵႂႃႇလႆႈၼၼ်ႉၼႃႇ ၼွင်ႉၶႃႈလႃႈ။ ၵႂႃႇလႆႈၶႃႈ။ ဢေႃႈ ဢေႃႈၶႃႈ ၵမ်းၼႆႉတႄႉ တၢင်းဢမ်ႇပေႃးၶႂ်ႈၶႅမ်ႉဢဝ်ၶႃႈၼေႃႈ၊ မွၵ်ႈၶိုင်ႈၶိုင်ႈၶၢင်ႈၶၢင်ႈယဝ်ႉၶႃႈ ၵမ်းၼႆႉတႄႉ ဢမ်ႇပေႃးၶႂ်ႈၶႅမ်ႉဢဝ်ၶႃႈ။ ဢၼ်ၼၼ်ႉလႄႈ ပဵၼ်ဝၢၼ်ႈသူမ်ႈၶွၼ်ၼႆၶႃႈ ဝႃႈၼႆ ဝၢၼ်ႈသူမ်ႈၶွၼ်။ တၢင်းၶႂ်ႈၵျၢမ်းမႃးဢိတ်း ၵျၢမ်းမႃးဢိတ်းၼႃႇၶႃႈ၊ မႃးၶူၵ်ႉၶူၵ်ႉၶႃႈၶႃႈၶႃႈ။ တၢင်းမႃး 2 ပီ ၸိူင်ႉၼႆလႄႈ ၵေႃႈယဝ်ႉယူႇၼႆႉ။ တၢင်းမႃးပီ 2 ပီလႄႈ တၢင်းၶႅမ်ႉမူတ်းယဝ်ႉၶႃႈ။ ၼႆႉ မၼ်းတေပဵၼ်ဝၢၼ်ႈၼွင်ၼိမ်းၼႆႉၶႃႈၼေႃႈ။ မႃးႁွတ်ႈဝၢၼ်ႈၼွင်ၼိမ်းယဝ်ႉၶႃႈ ဢမ်ႇပေႃးဝႃႈၶႃႈ။ ထိုင်ၵေႃႈယဝ်ႉၶႃႈ တၢင်းၵေႃႈၶႅမ်ႉၼႃႇယဝ်ႉၶႃႈ။ တၢင်းၵေႃႈၶႅမ်ႉမႃးလွႆးလွႆးယဝ်ႉၶႃႈ တၢင်းၵေႃႈၶႅမ်ႉမႃးၸိူဝ်းၶႃႈၼေႃႈ။ ၼႆႉၶႃႈ မိူဝ်ႈၵႆႈတႄႉ ပဵၼ်တၢင်းၵတ်ႉတယႃႇၸီႇ ဢၼ်ဝႃႈၵွၼ်ႇၼႆႉ ၵမ်းၼႆႉတႄႉ ပဵၼ်တၢင်းႁၢင်ႈၵေႃႈ ပဵၼ်တၢင်းလိၼ်ၼႆႉၵေႃႈ ပဵၼ်တႄႉၶႃႈၼႆႉ ၶႃႈ။ ၼႆႉၶႃႈ ဢမ်ႇဝႃႈ ၸမ်တေႁွတ်ႈယဝ်ႉၶႃႈၼေႃႈ။ တေႁွတ်ႈယဝ်ႉၶႃႈ။ တေႁွတ်ႈယဝ်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်လိူၼ် 9 လပ်းသိင်ႇၵၢင်ဝၢၼ်ႈ ဢွၼ်ၵၼ်မႃးလႄႇၸွမ်းဝၢၼ်ႈ။ ပဵၼ်သူၼ်ပဵၼ်ၼႃး ပဵၼ်သူၼ်ၼႃး။ သူၼ်ၶဝ်ႈၵၢပ်ႇၵေႃႈလႆႈၶႃႈ သူၼ်ၶဝ်ႈၽႃႉၵေႃႈလႆႈၶႃႈ။ ၼႆႉၶႃႈၼေႃႈ ႁွတ်ႈထိုင်ႁိူၼ်းယဝ်ႉၶႃႈ။ ၵမ်းမႃး ႁဝ်းတေဢွၼ်ပီႈၼွင်ႉႁဝ်းၶဝ် ၵႂႃႇလႄႇၼႂ်းသူၼ်ၶႃႈၼေႃႈ။ ၼၼ်ႉၶႃႈ ၼႆႉၶႃႈ ၼႆႉၶႃႈ ၶႃႈၼေႃႈ။ ၶႃႈ။ ၸူး။ ဢေႃႈၶႃႈ ၵမ်းၼႆႉ ႁဝ်းတေဢွၼ်ပီႈၼွင်ႉႁဝ်းၶဝ် ၵႂႃႇတူၺ်းၼႂ်းသူၼ် ၼႂ်းသူၼ်တၢင်းလင်ႁိူၼ်းၶႃႈၼေႃႈ။ တေမီးၽၵ်းဢီႈသင်လၢႆလၢႆၼႆ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၼႅမ်ႁဵတ်းႁၢင်ႈသႅၵ်ႉသီႇယူႇၼႆႉ။ ဢလူဝ်း ႁၢင်ႈလီ သူၶဵၼ်ႁၢင်ႈလီၼႃႇ။ ဢဝ်ပႃၶဝ်ႈၶႄႇၶႃႈၼေႃႈ ပႃၶဝ်ႈၶႄႇလၢႆလၢႆ။ မီးၼမ်ႉမိင်းလဝ်ႈၼႃႇမၼ်း ၼၢင်းသမိ ၼၢင်းသမိင်းလဝ်ႈၼႃႇမၼ်းၼႃႇ ႁၢင်ႈလီဢိူဝ်ႈ ႁၢင်ႈလီဢိူဝ်ႈ။ ဢေႈ ၼႆႉ ၵႂႃႇတူၺ်းၼႃႇ မႃးၵၢင်ၼႃႇ ပႃၶဝ်ႈၶႄႇလၢႆလၢႆၶႃႈၼေႃႈ။ ပေႃးယဝ်ႉၵေႃႈ တေမီးပႃၽၵ်း ပႃၽၵ်း ၵမ်းႁဝ်းဢွၼ်ပီႈၼွင်ႉႁဝ်းၶဝ် ၵႂႃႇတူၺ်းၶႃႈၼေႃႈ။ ပႃၶဝ်ႈၶႄႇမူတ်းၶႃႈ။ ဢေႃႈၶႃႈ ၶေႃႈ ပႃထူႇလိၼ်ၼႆႉ ၸဝ်ႈတႄႉ မီးဢိတ်းၵဵဝ်ႇၼႆၶႃႈ ၼႆႉၵေႃႈ ပဵၼ်ထူႇလိၼ်ၶႃႈ မီးမူင်ႇၼႆႉ ၸႂ်ႈႁႃႉ။ ပႃၶဝ်ႈၶႄႇၶႃႈ ဢေႃႈၶႃႈ ၸႂ်ႈ မီးမူင်ႇၼႆႉၶႃႈ။ ႁၢင်ႈလီၼႃႇၵႄႈ ဝႃႈတႄႉၼႃႇ ႁၢင်ႈလီၼႃႇၵႃႈ ပဵၼ်ၽၵ်းလၢႆလၢႆၶႃႈ။ မူင်ႇၵေႃႈၵူဝ်ၶႃႈ။ မူင်ႇၵေႃႈၵူဝ် ၵူၼ်းၵႅမ်လႃႇမႅၼ်ႈ တႅမ်ႇႁတ်းၶဝ်ႈဢႃႈ။ ဢေႃႈၶႃႈ။ ၶဝ်ႈၵူဝ်မူင်ႇ။ ဢၼ်ၼၼ်ႉတေပဵၼ် ၽၵ်းသူမ်ႈပူၼႆႉၶႃႈၼေႃႈ ၽၵ်းသူမ်ႈပူၶႃႈ။ ဢဝ်သႂ်ႇၵိၼ် ၽၵ်းလဵၵ်ႉလဵၵ်ႉ။ ဢေႃႈၶႃႈ ဢၼ်ၼႆႉပဵၼ် တဝ်ႈတိုၼ်းၶႃႈ။ ဢၼ်ၼႆႉ ပိူၼ်ႈၵပ်းၵိၼ်ၼမ်ႉၽိတ်ႉၼႆႉၶႃႈၼေႃႈ။ ၸႂ်ႈဢမ်ႇၸႂ်ႈၶႃႈ ၵေႃႈမူႇၵႂႃႇ ၵေႃႈဢမ်ႇၸႂ်ႈ ဝၼ်းၵေႃႈပဵၼ်တဝ်ႈတိုၼ်းသွင်ယၢင်ႇၼႆႉၶႃႈ။ ယႂ်ႇၼႃႇၼေႃႈ ယႂ်ႇၼႃႇၼေႃႈ။ ဢဝ်မႃးၶႃႈ။ ဢဝ်ၶႃႈမႃးၶႃႈ။ ဢၼ်ၼၼ်ႉတေပဵၼ် မၢၵ်ႇမူင်ႈဢွင်ႇၼႆႉၶႃႈ။ ဢၼ်ၼၼ်ႉတေပဵၼ် ပဵၼ်သူၼ်။ ဢၼ်ၼၼ်ႉပဵၼ်မၢၵ်ႇၶူမ်ႈ ၶူမ်ႈမၢၵ်ႇဢၢင်ႇၶၢင်ၶႃႈ။ ႁႃး မၢၵ်ႇဢၢင်ႇၶၢင်။ ဢၼ်ၼႆႉမၢၵ်ႇဢၼ်ၼၼ်ႉတေပဵၼ်မၢၵ်ႇလၢႆးၶႃႈၼေႃႈ။ ဢၼ်ၼၼ်ႉတေပဵၼ်ၶိင်ၼႆႉၶႃႈ ပႃႇၶိင်ၶႃႈ။ ၼႆႉၶႃႈ ဢၼ်ၼႆႉပႃႇၶိင်ၶႃႈၼေႃႈ ၼႂ်းသူၼ် ဢၼ်ၼႆႉတၢင်းၼႂ်းသူၼ်တၢင်းလင်ႁိူၼ်းၼႆႉၶႃႈ ပဵၼ်ၽၵ်းပဵၼ်ယိူဝ်ႈလၢႆလၢႆဢႃႈ။ ပဵၼ်ၽၵ်းမွႆး ၸႂ်ႈလူး ပႃႇၶိင်ၸိူဝ်းၼၼ်ႉၼႃႇ ၸႂ်ႈၸိူဝ်းၼၼ်ႉ ပႃႇၶိင်လၢႆလၢႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မႃးတၢင်းၼႆႉ ၼၼ်ႉပဵၼ်ၽၵ်းၼွႆးဢေႃႈ။ ဢၼ်ၼၼ်ႉပဵၼ်ၽၵ်းၼွႆးၶႃႈ။ ၵေႃႈလႆႈဝႃႈ တေမီးပႃႇတႅင်ၼႆႉၶႃႈ ပႃႇၽၵ်းတဝ်ႈ ဢမ်ႇၸႂ်ႈၶႃႈ ပႃႇၽၵ်းပၵ်းၼႆႉၶႃႈၼေႃႈ။ မႃးၶႃႈ မႃးၶႃႈ။ ဢေႃႈ ဢၼ်ၼၼ်ႉပဵၼ်မၢၵ်ႇၽိတ်ႉၼႆႉ ဢၼ်ၼၼ်ႉၵေႃႈ ၼႆႉၵေႃႈ မၢၵ်ႇၽိတ်ႉၶႃႈၼေႃႈ ၽုၵ်ႇဝႆႉၼမ်ၼႃႇၶႃႈ။ ၼႆႉ ဢၼ်ၼၼ်ႉပဵၼ်ပႃႇတႅင်ၶႃႈၼေႃႈ။ ၼႆႉၶႃႈ မၢၵ်ႇၽိတ်ႉလၢႆလၢႆၶႃႈ ၸိူဝ်းၼႆႉ မၢၵ်ႇၽိတ်ႉလၢႆလၢႆ ပေႃးယဝ်ႉ တေမီးဢီႈသင်ၵေႃႈ ဢၼ်ၼၼ်ႉတႅင် လၢႆၼေႃႈ တႅင်ၼႆႉ ဢေႃႈ တႅင်လၢႆၼေႃႈ။ တႅင် ႁႂ်ႈၸဝ်ႈၵူမ်ႈႁူမ်ႈ ႁၢင်ႈလၢႆၵေႃႈ ၼႆႉၶႃႈ။ ဢၼ်ၼၼ်ႉၵေႃႈ မီးထႅင်ႈႁူဝ်ၶႃႈ။ ၼႆႉၶႃႈ ဢူး တၢင်းၼႂ်းၵေႃႈမီး တူၺ်း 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 တူၺ်းလူး ဢလူဝ်း ယႂ်ႇလူင် တႅင်ၸိင်ႇၼႆႉၼေႃႈ တႅင်လၢႆးၼေႃႈ။ တႅင်ၸိင်ႇ ဢၼ်ၼႆႉ တွင်းဝၼ်းၵိၼ်လႆႈၸွင်ႇ လႆႈယူႇ လဵၵ်ႉၼႃႇ။ မၼ်းလႆႈယူႇ ၵေႃႈဝႃႈ မၼ်းၵၢင်ႈလႆႈယူႇ ဢွၼ်ၵၢင်ႈ ၵၢင်ႈလႆႈယူႇၼႃႇ။ မႃးၶႃႈ။ မၢၵ်ႇၶိူဝ် ႁႄႇလူဝ်ႇ ဢၢႆႈတႅင် ဢူဝ်ႈယႃႇ ဢူဝ်ႈယႃႇ ၼႆႉပဵၼ်တူၼ်ႈဢီႈသင်ၼႃႇ။ ဢူႈၶႃႈ ဢၼ်ၼၼ်ႉပဵၼ်တူၼ်ႈၽၵ်း ဢေႃႈ တူၼ်ႈပုၺ် ၼႆႉၼၼ်ႉၵေႃႈၶႃႈ။ ၼႆႉတူၼ်ႈပုၺ်ဢႃႈ။ တေၵႂႃႇထႅင်ႈဢႃႈ။ ႁူႉလႃႇ။ ဢူဝ်ႇၶေႇ ၶႃႈၽူမ်။ ၼၢင်းသမီး ဢူဝ်ႇၶေႇ ႁၢင်ႈလီၼႃႇၵႄႈ။ ၶႃႈသိူဝ်ႁႃႉ တေမႃးၵၼ်လႄႈၼႆႉ မႃး။ ၼိုင်ႈ သွင် သၢမ်။ ဢူဝ်း ၶၢင်ႈလီၼႃႇ ၽႂ်လႆႈၶႅၼ်းၼႆႉ မႃးလႅဝ်။ ၼိုင်ႈ သွင် သၢမ်။ သွင် သၢမ်။ ယင်းၶႄႇလႆႈ။ ဢိူဝ်ႈ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ၼိုင်ႈ သွင် သၢမ်။ ဢူဝ်ႇၶေႇ။ ၶၢင်ႈလီၼႃႇ လႆႈၼႃႇ။ ၼႄႈ ၼႄႈ လႆႈလၢတ်ႈလဵၼ်ႈ လႆႈလၢတ်ႈလဵၼ်ႈ။ လႄႈ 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 လႄႈ။ မႃးၶႃႈ မီးသင်ဝႃႈၵမ်းၼႆႉ။ မီးႁႃႉၶႃႈ ဢၼ်ၼႆႉ ႁဝ်းၶႃႈၵေႃႈ တေဢွၵ်ႇသူၼ်းၵႂႃႇၼႆၶႃႈ။ ပဵၼ်ပႃႇၶဝ်ႈၶီႇ ပႃႇၶဝ်ႈၶီႇၼႃႇၶႃႈ။ ဢၼ်ၼၼ်ႉ ၶဝ်ႈၽႂ်ၶႂ်ႈမႃးလႄႇၵေႃႈ မႃးလႄႇလႆႈၶႃႈ။ ဢေႃႈၶႃႈ ၼႆႉသမ်ႉပဵၼ်ၽၢႆႇတၢင်းၸၢၼ်းႁိူၼ်းၶႃႈၼေႃႈ၊ တၢင်းၸၢၼ်းႁိူၼ်းၶႃႈ။ ဢၼ်ၼႆႉပဵၼ်ဢိမ်ၶိမ်းၶႃႈၼေႃႈ။ ပေႃးယဝ်ႉၵေႃႈ မၢၵ်ႇသၢင်းၽေႃး တူၼ်ႈမၢၵ်ႇသၢင်းၽေႃးၶႃႈၼႃႇၶႃႈ။ ဢူၺ်း ငေႃႈမီးၼင်ႇၼႆဢိတ်းၼႃႇၶႃႈ။ မၢၵ်ႇသၢင်းၽေႃး ပေႃးယဝ်ႉတေမီးထႅင်ႈ ဢၼ်ၼႆႉၵေႃႈပဵၼ်ၽၵ်း ယၢင်ႇၼႆႉ ၽၵ်းၼွႆးယူႇ မၢၵ်ႇၵေႃႇလၵ်ႉၶႃႈတေႃႈ။ ဢေႃႈ ၼႆႉ မၢၵ်ႇၵေႃႇလၵ်ႉၶႃႈတေႃႈ။ ၼႆႉ မၢၵ်ႇၵေႃႇလၵ်ႉၶႃႈၶႃႈ။ မီးၸေးၼႃႇၶႃႈ။ ၼႆႉပဵၼ်မၢၵ်ႇၽႃႈ မၢၵ်ႇၽႃႈ မၢၵ်ႇၵေႃႇလၵ်ႉၶႃႈ လၢႆလၢႆၶႃႈၼေႃႈ တၢင်းၼႆႉ။ ဢၼ်ၼႆႉပဵၼ်တၢင်းၸၢၼ်းႁိူၼ်းၶႃႈ။ ၵႃႈၼၼ်ႉတေမီး ဢၼ်ၼႆႉပဵၼ်မွၵ်ႇၶမ်းယူႇၼႃႇ လွင်ႈၸႃႉ။ ဢၼ်ၼႆႉမွၵ်ႇၶမ်းၶႃႈ။ လႆႈတၢင်းၼႃႈႁိူၼ်းၶိုၼ်းၶႃႈၼေႃႈ။ တၢင်းၼႃႈႁိူၼ်းၵေႃႈတေပဵၼ်ၸိူင်ႉၼႆၶႃႈ။ ၵႆႉဝႃႈၼႆႉပဵၼ်ၽၵ်းပဵၼ်ယိူဝ်ႈလၢႆလၢႆၶႃႈ။ ၸလူး သႃႇယႃႇလီၼႃႇ ဢလူဝ်း ႁၢင်ႈလီ ႁၢင်ႈလီတႄႉဢေႃႈ။ ၸလူး ႁၢင်ႈလီၼႃႇ။ ဢေႃႈၶႃႈ မႂ်ႇ သုင်ၶႃႈ။ မိူဝ်ႈၼႆႉတႄႉ ႁဝ်းၶႃႈ တေဢွၼ်ၵၼ်မိူဝ်း ဢေႃႈၶႃႈ တီႈႁိူၼ်းၶႃႈ တေမိူဝ်းၵွၼ်ႇၶႃႈၼေႃႈ။ ႁဝ်းတွင်ႈၵႆႉမႃးထူပ်းၵၼ် ဝီႇတီႇဢူဝ်ႇႁူဝ်ၼႃႈၶႃႈၼေႃႈ။ တွင်ႈၵႆႉမႃးဢွၼ်ပီႈၼွင်ႉႁဝ်းၶဝ်ၵွၼ်ႇလႄႇထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။